ဢေႃႈၶႃႈ မႂ်ႇသုင်ၶႃႈ။ ထူပ်းၺႃး လင်ၶၢဝ် ၵိၼ်ၵဝ်လႃႈၶႃႈၼေႃႈ။ တေမီး တေမႃးသွၼ်ႁဵတ်းလၢႆး ႁႃငိုၼ်းၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ၊ ၼႂ်းၾဵတ်ႉပုၵ်ႉ ၼၼ်ႉၵေႃႈ ၼႂ်းယူႇထုပ်ႉ ၼႂ်းၾဵတ်ႉပုၵ်ႉၼႆႉ ႁဝ်းၶႃႈ ဢၼ်ႁဝ်းၶႃႈၸႂ်ႉယူႇယၢမ်းမိူဝ်ႈလဵဝ်ၼႆႉ မၼ်း တေလႆႈဝႃႈ ပဵၼ်ထမ်ႇမတႃႇၵူၺ်းၶႃႈၼေႃႈ။ ႁဝ်းလူင်းလႆႈၶႅပ်းၽၢင်သင်သင် ဝီႇတီႇဢူဝ်ႇသင်သင် ၵူၺ်းၵႃႈ မၼ်းဢမ်ႇလႆႈငိုၼ်းၼႆၶႃႈၼႃႇ။ ႁဝ်းၶႃႈတေမႃးႁဵတ်း ၶဝ်ႈၵႂႃႇၼႂ်းၾဵတ်ႉပုၵ်ႉၵူၺ်းၼေႃႈ။ လွင်ႈၶၢႆၶွင်ၼႂ်းၾဵတ်ႉပုၵ်ႉ ဝႃႈၸိူင်ႉၼႆၶႃႈၼႃႇ၊ ဝႃႈႁဝ်းမီးၶွင်ဢီႈသင်ၶၢႆ ႁဝ်းၶႃႈမႃးတူၺ်းၵၼ်ၶႃႈ။ ၵမ်းၼႆႉ ၶဝ်ႈၵႂႃႇၼႂ်းတီႈၾဵတ်ႉပုၵ်ႉ ဢၼ်တႄႉၵေႃႈ ၶဝ်မီးဝႆႉၶႃႈၼေႃႈ။ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉယဝ်ႉၼႆ တႄႉၵေႃႈ ၶဝ်ၶိုၼ်ႈမႃး မၼ်းလဵၵ်ႉပၼ်တီႈၼႆႈၶႃႈ၊ မၼ်းလဵၵ်ႉပၼ်တီႈၼႆႈၶႃႈၼႃႇ။ ၼႆႉပဵၼ်ၾဵတ်ႉပုၵ်ႉသုၼ်ႇတူဝ်ႁဝ်းၶႃႈၼေႃႈ၊ ၾဵတ်ႉပုၵ်ႉသုၼ်ႇတူဝ် ႁဝ်းၶိုၼ်ႈၶဝ်ႈမႃးၵႃႈၼႆႈၶႃႈၼႃႇ၊ ၶဝ်ႈမႃးၵႃႈၼႆႈယဝ်ႉၼႃႇ။ တႄႉၵေႃႈ ၶဝ် ၼႆႉပဵၼ်ၶွင်ၶႃႈၼေႃႈ၊ ၶႃႈႁဵတ်းဝႆႉ။ ၵေႃႈၼႆ ၶႃႈတေမႃး ၼႄလၢႆး ဢၼ်တႄႉၵေႃႈ ၶဝ်ၸိူဝ်းဢၼ်ပႆႇယၢမ်ႈႁဵတ်း ပႆႇယၢမ်ႈႁၼ်ၶႃႈၼေႃႈ။ ဢၼ်ပိူၼ်ႈလူင်းၶူဝ်းသၼႃးၶၢႆ ၶွင်သိၼ်ၶႃႉ ၶၢႆသိူဝ်ႈၶူဝ်းတႆး ဝႃႈသင်သင် ၸိူဝ်းၼႆႉ တီႈတႄႉၵေႃႈ ၶဝ်တေမီးၶွင်ၸိူဝ်းၼႆႉၶၢႆၼႆၶႃႈၼေႃႈ။ ဢၼ်ၼၼ်ႉသုတ်း မႃးၶဝ်ႈတူၺ်းၵၼ်ၼႆၶႃႈ။ မႃးၶဝ်ႈတီႈဢၼ်ပဵၼ်ႁၢင်ႈၵမ်ႇပိဝ်ႇၼႆႉၶႃႈၼႃႇ။ တဵၵ်းၶဝ်ႈၵႂႃႇ။ ပေႃးယဝ်ႉ ပေႃးဝႃႈတႄႉၵေႃႈ ၶဝ်တေ ပႆႇယၢမ်ႈႁဵတ်း ပႆႇယၢမ်ႈသမၵ်ႉမႃး ဢွၼ်တၢင်းၼႆႉ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ မၼ်းတေမီးၸိုဝ်ႈသွင်ၼႃႇ။ ၼႆႉၵေႃႈ ပိူဝ်ႈၶႃႈႁဵတ်းဝႆႉဢႃႇ သွင်ဢၼ်။ ၵေႃႈၼႆႉ မၼ်းလဵၵ်ႉတီႈမႃးသၢင်ႈဝႆႉၶႃႈၼႃႇ၊ ၵေႃႈၼႆႉၶႃႈၼႃႇ။ မၼ်းလဵၵ်ႉၵေႃႈၼႆႉၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉပဵၼ်လဵၵ်ႉၶိုၼ်ႈမႃးၼႃႈၼႆႉၶႃႈၼႃႇ။ မၼ်းလႆႈဝႃႈ เริ่มต้นใช้งาน ၼႆႉ ႁဝ်းၵေႃႈတဵၵ်းပၼ် ၸွမ်းဢၼ်ၼၼ်ႉလႃႈၶႃႈၼေႃႈ။ ယဝ်ႉၵေႃႈ ႁႂ်ႈတင်ႈၸိုဝ်ႈၽဵတ်ႉၼႃႇ။ ဢၼ်ၼႆႉ ၶဝ်တေႁွင်ႉၽဵတ်ႉ မၼ်းဢမ်ႇၸႂ်ႈၾဵတ်ႉပုၵ်ႉ တႄႇဝႃႈ မၼ်းၵေႃႈ ၸိူမ်ႈတေႃႇၾဵတ်ႉပုၵ်ႉၼၼ်ႉလႄႈ။ ၽူႈတူလႄမၼ်း တေပဵၼ်ၶွင်ၾဵတ်ႉပုၵ်ႉၼေႃႈ ပဵၼ်ၸိုဝ်ႈၶွင်ႁဝ်း။ ၵႃႈၼၼ်ႉ ႁဝ်းတေတင်ႈၸိုဝ်ႈၽဵတ်ႉႁဝ်းဝႃႈ ၸိုဝ်ႈၽဵတ်ႉႁဝ်းၼႆႉ တေၵဵဝ်ႇၵပ်းလွင်ႈဢီႈသင် ၶၢႆၶူဝ်းၼႆႉ ၶၢႆဢီႈသင်ၼႆႉ ၼႆၼႃႇၶႃႈၼေႃႈ။ ၵေႃႈ ၶႃႈတေသႂ်ႇလဵၼ်ႈလဵၼ်ႈၶႃႈၼႃႇ။ တႆးထီႇဝီႇၼႃႇ၊ တႆးထီႇဝီႇၼႃႇ။ ယဝ်ႉၵေႃႈ ၵူတ်းပၼ်တွင်းၼႆႉၶႃႈၼႃႇ။ ၵေႃႈ ယဝ်ႉၵေႃႈ မၼ်းတေမီးဝႃႈ ႁဝ်းတေၸႂ်ႉၽဵတ်ႉဢၼ်ၼႆႉ တွၼ်ႈတႃႇၶၢႆၶူဝ်းၶွင်ႁႃႉ ၼၼ်ႉၵေႃႈ တၢင်ႇလွင်ႈတၢင်ႇမဵဝ်းၶႃႈၼေႃႈ။ ဝႃႈဢမ်ႇၸႂ်ႈၼႆၵေႃႈ ႁဝ်းၵေႃႈဢမ်ႇပိုတ်ႇ၊ ဝႃႈၸႂ်ႈၼႆၵေႃႈ ႁဝ်းၵေႃႈပိုတ်ႇပၼ်ၵႃႈၼႆႉၶႃႈၼႃႇ၊ ပိုတ်ႇပၼ်တူဝ်ၼႆႉၶႃႈၼႃႇ။ လႄႈၵေႃႈ ၶႃႈတေဢမ်ႇပိုတ်ႇၶႃႈၼႃႇ။ ၶႃႈတေၼဵၵ်းဢၼ်ၼႆႉၵႂႃႇတၢင်းၼႃႈၶႃႈၼေႃႈ၊ ထတ်းပႆၶႃႈၼေႃႈ။ ဢၼ်ၼၼ်ႉမၼ်းၸႂ်ႉဢမ်ႇလႆႈၶႃႈၼေႃႈ၊ တႆးထီႇဝီႇၼႆႉ မၼ်းတေႁႂ်ႈသႂ်ႇ ယွၼ်ႉပိူဝ်ႈမၼ်းမီးၵူၼ်းတၢင်ႇၵေႃႉၸႂ်ႉဝႆႉလႄႈ မၼ်းၵေႃႈတေဢမ်ႇလႆႈၶႃႈၼႃႇ။ ထီႇဝီႇ။ ဢွၼ်ႇလၢႆးၶႃႈၼႃႈ ဢွၼ်ႇလၢႆး။ ဢၼ်ၼႆႉ ၸိုဝ်ႈၼႆႉလႄႈ ယူႇတီႈတႆးၵေႃႉၶဝ် ၶႂ်ႈတင်ႈၸိူင်ႉႁိုဝ်ၶႃႈၼေႃႈ။ ၼႆႉၵေႃႈ ဢမ်ႇလႆႈၶႃႈ။ 128။ တင်ႈၸိုဝ်ႈၵၼ် ဢၼ်ၼႆႉၵေႃႈ ဢမ်ႇလႆႈၶႃႈၼေႃႈ။ ၶႃႈတေသႂ်ႇဝႃႈ ႁိုဝ် တေသႂ်ႇ တေသႂ်ႇလိၵ်ႈထႆးၶႃႈၼႃႈ။ လၢၼ်ႉၶူဝ်းတႆး။ လၢၼ်ႉသႅင်မွၼ်း လၢၼ်ႉသႅင်မွၼ်းၶႃႈၼေႃႈ။ ဢၼ်လႂ်ၵေႃႈ မၼ်းပၼ်ၼၼ်ႉလႃႈၼႃႈ လၢၼ်ႉသႅင်မွၼ်း။ လႄႈၵေႃႈၼႃႈ လၢၼ်ႉသႅင်မွၼ်းၼႆႉၶႃႈၼႃႈ မၼ်းတေမႃးၼႂ်းၼႆႉၶႃႈၼႃႈ။ လိူၵ်ႈၶွင် လိူၵ်ႈၽၢင်ႁၢင်ႈၶွင် တွၼ်ႈတႃႇၽဵတ်ႉဢၼ်ၼႆႉၶႃႈၼေႃႈ။ လိူၵ်ႈမူတ်းမူႇ သမ်ႇလပ်ႉၽဵတ်ႉၶွင်ၶုၼ်ၼႆႉၶႃႈၼေႃႈ။ ၵၢင်လိူၵ်ႈ မၼ်းတေႁႂ်ႈလိူၵ်ႈၵၼ်ၼႆၶႃႈ။ မၼ်းတေမီးဝႃႈ ၵၢၼ်ၵီႇလႃး ၵၢၼ်တူၼ်ႈတီးၼေႃႈ ၵၢၼ်ထူဝ်းရထတ်း ဢၼ်ၼႆႉ ႁဝ်းသၢင်ႈၽဵတ်ႉဢၼ်ၼၼ်ႉ တွၼ်ႈတႃႇဢီႈသင်ၼႆ တွၼ်ႈတႃႇ ၼင်သိုဝ်ၼႆႉ တွၼ်ႈတႃႇ ပေႃႇရိသတ်း ပရႅၼ်းသိၼ်ၶႃႉ ဝႃႈၸိူင်ႉၼႆၶႃႈၼေႃႈ။ ၵေႃႈ ၶႃႈတေဢဝ် ပုၵ်ႉၶူၼ်းၶႃႈၼေႃႈ ပုၵ်ႉၶူၼ်း။ မၼ်းတေႁႂ်ႈလိူၵ်ႈသွင်တီႈၶႃႈၼႃႈ တၢင်းၼိူဝ်ၼႆႉတီႈၼိုင်ႈ တၢင်းတႂ်ႈၼႆႉတီႈၼိုင်ႈ။ ၵေႃႈၼႆ ၶီႇဢေႇတိူဝ်ႇ ဝီႇတီႇဢူဝ်ႇ ဢၼ်ၼႆႉ ဢၼ်ၼႆႉ ၸိူင်ႉၼႆၶႃႈ။ လႄႈၵေႃႈ ၶဝ်လိူၵ်ႈလႆႈမူတ်းၶႃႈၼႃႈ။ ၶႃႈတေဢဝ် ပုၵ်ႉၶူၼ်း သႃႇထႃႇရၼၼေႃႈ ၶႃႈတေဢဝ်ၼႆၶႃႈၼႃႈ။ လႄႈၵေႃႈ တၢင်းတႂ်ႈၼႆႉ မၼ်းတေႁႂ်ႈလိူၵ်ႈၶႃႈၼႃႈ။ သီႇတူဝ်ၼႆႉ တေလိူၵ်ႈၵၼ်လႄႈၼႃႈ။ ၶႃႈတေလိူၵ်ႈ သိလပ တူဝ်ၼႆႉၶႃႈၼေႃႈ။ ယဝ်ႉ တဵၵ်းၵႂႃႇတၢင်းၼၼ်ႉၼႃႈ။ ဢၼ်ၼၼ်ႉ ပေႃးႁဝ်းမီးဝႅပ်ႉသၢႆႉ မၼ်းၼင်ႇ ယူႇထုပ်ႉဝႃႈ ၵူးၵိူဝ်ႇဝႃႈ သင်သင်ၸိူင်ႉၼၼ်ၶႃႈၼႃႈ။ ႁဝ်းသႂ်ႇလႆႈၵေႃႈ ၸိူင်ႉၼၼ်ၶႃႈ။ ႁဝ်းသႂ်ႇၸိူင်ႉၼၼ်လႆႈၶႃႈၼႃႈ။ ပေႃးႁဝ်းဢမ်ႇမီးၵေႃႈ ဢမ်ႇပဵၼ်ၼင်ႇ ၵေႃႈ ဢမ်ႇသႂ်ႇၵေႃႈလႆႈၶႃႈ။ လႄႈၵေႃႈ မၼ်းတေတင်ႈ ပရူဝ်ႇၾၢႆႇၶႃႈၼေႃႈ၊ ပရူဝ်ႇၾၢႆႇၶွင်ႁဝ်းၶႃႈၼေႃႈ။ ၶႃႈတေ မၼ်းၶႃႈႁဵတ်းဝႆႉၶႃႈၼေႃႈ။ တေသႂ်ႇလူင်းၵွၼ်ႇ။ လႆႈၶႃႈၼေႃႈ။ လႆႈဢၼ်ၼႆႉ ႁဝ်းၵႂႃႇတၢင်းၼႃႈၶႃႈၼႃႈ။ သႂ်ႇရုပ်ႈၼႃႈပူၵ်း သႂ်ႇတူၺ်းၼႂ်းၼႆႉၶႃႈၼႃႈ။ ႁဝ်းသႂ်ႇယဝ်ႉ ႁဝ်းၵေႃႈ ပႆတီႈၽဵတ်ႉ။ မၼ်းတေၶဝ်ႈမႃးၼႂ်းၼႆႉၶႃႈၼေႃႈ။ မိူဝ်ႈလဵဝ်ႁဝ်းၶႃႈႁဵတ်းလႆႈၶႃႈၼေႃႈ ၼိုင်ႈဢၼ်ၶႃႈၼေႃႈ။ မၼ်းတေမီး မၼ်းတေၼႄႉၼမ်းပၼ်ႁဝ်းၶႃႈ။ ဢၼ်ႁဵတ်းၸွမ်း သီႇၶၼ်ႈတွၼ်ႈၶႃႈၼေႃႈ၊ သီႇၶၼ်ႈတွၼ်ႈ။ ပေႃးပဵၼ်သီၶဵဝ်ၶဵဝ် မၼ်းဢွၵ်ႇသီၶဵဝ်ၶဵဝ်ၼႆၵေႃႈ လႆႈဝႃႈႁဝ်းႁဵတ်းၸွမ်းမၼ်းယဝ်ႉၶႃႈၼႃႇ။ ၵိုတ်းထႅင်ႈၸိူဝ်းၼင်ႇတႂ်ႈသီသူမ်ႈသူမ်ႈၼႆႉ မၼ်းလႆႈႁႂ်ႈ เชิญเพื่อน ถูกใจเพจ เผยแพร่ ถ่ายทอดสด ၸိူဝ်းၼႆႉၶႃႈၼႃႇ၊ လႆႈမူတ်းၶႃႈ ၸိူဝ်းၼႆႉၶႃႈၼႃႇ။ ပေႃးႁဝ်းလူင်းဝီႇတီႇဢူဝ်ႇ ၶဝ်ႈမႃးၵႃႈၼႆႉၶႃႈ၊ လူင်းဝီႇတီႇဢူဝ်ႇ လူင်းဢီႈသင်ၵေႃႈယဝ်ႉၶႃႈၼႃႇ။ ၶဝ်ႈမႃးလႆႈ ဢၼ်ၼႆႉ တီႈၼၼ်ႈၼႆႉ ပဵၼ်ဢၼ်ဝႃႈ ႁဝ်းတူၺ်းဝႃႈ မီးၵူၼ်းမႃး ထုၵ်ႇၸႂ်လၢႆၵေႃႉ သင်သင်ၶႃႈၼႃႇ။ ႁဵတ်းၸွမ်းဢၼ်မၼ်းၶႃႈၼႃႇ။ ၵႃႈၼႆႉၵေႃႈ မၼ်းတေႁႂ်ႈ เชิญเพื่อน ၶႃႈၼေႃႈ၊ ၸူးတႆးၵေႃႉမႃး ၶဝ်ႈမႃးၼႂ်းၽဵတ်ႉၶွင်ႁဝ်းၼေႃႈ၊ မႃးထုၵ်ႇလႆႈ။ ဢၼ်ၼၼ်ႉၵေႃႈ ပေႃးႁဝ်းသႂ်ႇႁၢင်ႈသိၼ်ၶႃႉလူင်းၵႂႃႇၼႆၵေႃႈ ပိူၼ်ႈတေၶဝ်ႈမႃးတူၺ်းၶႃႈၼေႃႈ၊ ပိူၼ်ႈတေၶဝ်ႈမႃးတူၺ်း။ မိူဝ်ႈတၢင်းႁဝ်းတေၸႂ်ႉႁဵတ်းမႂ်ႇမႂ်ႇလႆႈ ႁဝ်းတေလႆႈ เชิญ ၶႃႈၼႃႇ၊ เชิญ ၶႃႈ။ မၼ်း ၼႆႉ ႁဝ်းတိၵ်ႉလႆႈမူတ်းၶႃႈ ၸိူင်ႉၼႆၶႃႈ။ ၵေႃႈ ႁဝ်းတိၵ်ႉတင်းမူတ်းသေတႃႉၵေႃႈ ဢၼ်တေသူၼ်ၸႂ်ၼၼ်ႉ မၼ်းၵေႃႈဢမ်ႇၸႂ်ႈဝႃႈတင်းမူတ်းၶႃႈၼႃႇ။ တေမီးမွၵ်ႈသွင်သၢမ်ၵေႃႉၼႆႉ ႁဝ်းၵေႃႈႁဵတ်းလၢႆလၢႆပွၵ်ႈၶႃႈၼေႃႈ။ ၵေႃႈ ၼႆႉ ႁဝ်းတေၽိူမ်ႉ တၢင်းတိတ်းတေႃႇပၼ်ၼေႃႈ။ ၵႃႈၼႆႉၼႃႇ တူဝ်ပိူၼ်ႈတေတိတ်းတေႃႇႁဝ်းမႃးတၢင်းလႂ် တၢင်းၶေႃႈၵႂၢမ်းၼႆႉ တၢင်းပိူဝ်းထူဝ်းၼႆႉ သင်သင် ႁဝ်းၶႃႈတေလႆႈမႃးလိူၵ်ႈတီႈၼႆႈၶႃႈၼႃႇ။ ၼႆႉဝႃႈ သင်ႇလႄႈ သင်ႇလူၺ်ႈၼႆၵေႃႈလႆႈ သိုဝ်ႉလူၺ်ႈၵေႃႈလႆႈ โทรเลย ติดต่อเรา ส่งข้อความ ၵေႃႈလႆႈၶႃႈၼေႃႈ။ ส่งข้อความ ၵေႃႈလႆႈ။ ဝႃႈ ส่งข้อความ ၼႆ ၶေႃႈၵႂၢမ်းႁဝ်းတေၵေႃႈမီးတီႈပိူၼ်ႈၼႃႇ။ ပေႃးပိူၼ်ႈသင်ႇမႃးပုပ်ႉ မၼ်းၵေႃႈတေမႃးၵႃႈၼႆႉၶႃႈၼႃႇ။ ဢၼ်ဝႃႈ တူင်ႇၼႆႉ ၵႃႈၼၼ်ႉၼႃႇ ပဵၼ်ပရူဝ်ႇမူတ်ႉသိၼ်ၶႃႉၶႃႈၼႃႇ။ ဢၼ်ၼႆႉ မၼ်းတေလႆႈ မၢင်ဢၼ်မၼ်းတေ เสียค่าใช้จ่าย ၶႃႈၼေႃႈ။ တေလႆႈၸၢႆႇငိုၼ်းၼႆ။ ဢၼ်ၼႆႉ ႁဝ်းတေၶႂ်ႈၽိူမ်ႉဢၼ်လႂ်ၵေႃႈလႆႈၼႃႇ၊ ႁဝ်းတေၽိူမ်ႉဢၼ်ၼႆႉၼႃႇ။ ဢၼ်ၼႆႉ ဢၼ်ၼႆႉ မၼ်းတေႁႂ်ႈပရူဝ်ႇမူတ်ႉ 1 ဝၼ်းၼႆႉ ပေႃးဝႃႈႁဝ်းႁဵတ်းၵၢၼ်ထုရၵိတ်ႉၶႃႈၼေႃႈ၊ ဝႃႈႁဝ်းၶၢႆၶွင်သင်သင်ၼႆႉ ႁဝ်းၶႂ်ႈပရူဝ်ႇမူတ်ႉႁႂ်ႈသိၼ်ၶႃႉႁဝ်းဢွၵ်ႇလီၼႆႉ မၼ်းတေမီးၵႃႈၼႆႉၶႃႈ။ ဢဝ်မႃး ၵၢၼ်ၶဝ်ႈထိုင် โดยประมาณ 240 บาท 48 บาท ต่อวัน ၶႃႈၼေႃႈ။ 248 ถึง 1,540 บาท ต่อวัน ၸိူင်ႉၼႆၵေႃႈလႆႈၶႃႈ။ ပေႃးႁဝ်းဢမ်ႇၶႂ်ႈပရူဝ်ႇမူတ်ႉၵေႃႈ ဢမ်ႇပဵၼ်သင်ၶႃႈ။ ႁဝ်းၵေႃႈ เชิญเพื่อน เชิญเพื่อน မႃး ပေႃးဝႃႈ မီးဢူၺ်းၵေႃႉထိုင် မီးၵူၼ်းမႃးထုၵ်ႇၸႂ်ႁဝ်းထိုင် 25 ၵေႃႉၼႆၵေႃႈ မၼ်းတေပဵၼ် สาธารณะ ၵႂႃႇႁင်းၵူၺ်းမၼ်းၶႃႈၼႃႇ။ ႁဝ်းၵေႃႈသႃမၢတ်ႈ ႁဝ်းၵေႃႈ ถ่ายทอดสด ၵေႃႈလႆႈယဝ်ႉၶႃႈ။ ถ่ายทอดสด တင်းသဵင်ႈတီႈၼႆႈၶႃႈၼႃႇ။ ၵႃႈၼႆႉ ႁဝ်းတေၶိုၼ်းဢွၵ်ႇၵႂႃႇတၢင်းၼႃႈၾဵတ်ႉပုၵ်ႉႁဝ်းၵွၼ်ႇၼေႃႈ၊ မၼ်းတေမႃးယူႇတီႈလႂ်ၼႆ။ ၶိုၼ်းၶဝ်ႈမႃးတီႈၼႆႈၶႃႈ။ ၼႆႉၼႃႇ လူင်းမႃးတၢင်းတႂ်ႈၼႆႉၶႃႈ တေမႃးပေႃႇ မၼ်းတေမႃးယူႇၼႆႉ ဢမ်ႇၼၼ်ၵေႃႈ မၼ်းတေမႃးယူႇတီႈၼႆႈၼႃႇ ၶဝ်ႈမႃးၶႃႈ။ ၼႆႉ လၢၼ်ႉသႅင်မွၼ်းၶႃႈၼေႃႈ ဢဝ်ႁဵတ်းဝႆႉမိူၼ်ၵၼ်ၶႃႈၼႃႇ မႃးယူႇၵၼ်ၼႃႇ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇၼႆႉ ၶႃႈတေယွၼ်းလိုဝ်ႈဝႆႉတီႈၼႆႈၶႃႈၼေႃႈ။ ဢူဝ်ႈ မီးၶေႃႈထၢမ်သင်ၵေႃႈ ထၢမ်မႃးလႆႈၶႃႈ။ ၵေႃႈယႃႇလိုမ်း ၵူတ်းၵဵပ်း ပေႃးၶျွပ်ႈၶႃႈၼေႃႈ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းၶႃႈၶႃႈၼေႃႈ။ ၶႃႈတေမီးၶလိပ်ႉမႂ်ႇမႂ်ႇ လူင်းမႃးပၼ်တိၵ်းတိၵ်းၶႃႈ။ ၶႂ်ႈႁူႉလွင်ႈႁၢင်ႈထႅင်ႈၼႆ တိတ်းတေႃႇမႃးလႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။